မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီႇလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 12 လိူၼ်ၸၼ်ႇၼဝႃႇရီႇ ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုတ်းတၼ်း ငဝ်းလၢႆးပၢင်တိုၵ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၼႂ်းမိူင်း ငဝ်းလၢႆးတူဝ်မိူင်းႁူမ်ႈတုမ် ငဝ်းလၢႆးပၢင်တိုၵ်း တီႈၼႂ်းမိူင်းႁူမ်ႈတုမ် လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းသွင်လမ်း ပွႆႇမၢၵ်ႇတိုၵ်းယိုဝ်းၵဝ်ႈပွၵ်ႈ တီႈဝဵင်းလွႆၵေႃႇ။ မိူဝ်ႈဝၼ်းထီႉ 11 လိူၼ်ၸၼ်ႇၼဝႃႇရီႇ ပီ 2022 လိူၼ်ၵမ်မႂ်ႇ 10 ၶမ်ႈ ပီတႆးသွႆႇ 116 ၼီႈ ပၢင်တိုၵ်းတီႈဝဵင်းလွႆၵေႃႇ မိူင်းယၢင်းလႅင် ႁၢဝ်ႈႁႅင်း။ သိုၵ်းမၢၼ်ႈၸႂ်ႉႁိူဝ်းမိၼ်သွင်လမ်း ပွႆႇမၢၵ်ႇတိုၵ်းယိုဝ်းၵဝ်ႈပွၵ်ႈ။ ၼႂ်းပၢင်တိုၵ်းၼၼ်ႉ ၽၢႆႇသိုၵ်းမၢၼ်ႈတူၵ်းသုမ်း 20 ၵေႃႉ ထုၵ်ႇတီႉၺွပ်းသၢမ်ၵေႃႉၼႆယဝ်ႉ။ ၸုမ်းၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF ပိုၼ်ၽၢဝ်ႇၵႂႃႇဝႃႈ မိူဝ်ႈဝၼ်းထီႉ 11 လိူၼ်ၸၼ်ႇၼဝႃႇရီႇ ပီ 2022 မိူဝ်ႈဝႃးတႄႇၸဵမ်ယၢမ်းၵၢင်ၼႂ် မွၵ်ႈ 8 မူင်း သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းသေ ၽၢႆႇသိုၵ်းမၢၼ်ႈတူၵ်းသုမ်းၼမ်လႄႈ ထိုင်မႃးယၢမ်းႁူဝ်ၶမ်ႈ 5 မူင်း 45 ၼႃးထီး သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်း ပွႆႇမၢၵ်ႇတိုၵ်းယိုဝ်းၼႂ်းဝဵင်းလွႆၵေႃႇဝႃႈၼႆ။ ၼႂ်းပၢင်တိုၵ်းၼၼ်ႉ ၸုမ်းၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် သိမ်းလႆႈၶိူင်ႈၵွင်ႈၵၢင်ႇသိုၵ်းမၢၼ်ႈ ဢၼ်ပဵၼ်ၵွင်ႈဢွၼ်ႇသၢမ်လဝ်း ၵွင်ႈလူင်ၼိုင်ႈလဝ်း ဢိၵ်ႇတင်းမၢၵ်ႇၵွင်ႈၸိုၼ်းယၢမ်း ၶူဝ်းၶွင်သိုၵ်းမၢၼ်ႈတင်းၼမ်။ မိူဝ်ႈယၢမ်းႁူဝ်ၶမ်ႈၼၼ်ႉ ၸုမ်းသိုၵ်းမၢၼ်ႈဢဝ်ၾႆးၸုတ်ႇၽဝ်ႁိူၼ်းၵူၼ်းမိူင်း တီႈၼႂ်းပွၵ်ႉမိူင်းလူင် မၢႆးလူင်းၼႆယဝ်ႉ။ ပၢင်တိုၵ်းပွၵ်ႈၼႆႉ ၽၢႆႇၸုမ်းၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF လႆႈလူႇလိူဝ်ႉၼိူဝ်ႉလိူတ်ႈသၢႆၸႂ်ၵႂႃႇၼိုင်ႈၵေႃႉဝႃႈၼႆ။ မိူဝ်ႈဝၼ်းထီႉ 11 လိူၼ်ၸၼ်ႇၼဝႃႇရီႇ ပီ 2022 ယၢမ်းၵၢင်ၼႂ်ၼၼ်ႉၵူၺ်းၼင်ႇၵဝ်ႇ ၸုမ်းၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် တီႉၺွပ်းလႆႈတူဝ်လိပ်းသိုၵ်းမၢၼ်ႈသၢမ်ၵေႃႉ ပႃးတင်းမၢၵ်ႇပွမ်းၼိုင်ႈလုၵ်ႈ ဢၼ်လုၵ်ႉတီႈတပ်ႉၵွင် 108 ၽၢႆႇတႂ်ႈၵုမ်းၵမ်တပ်ႉမ 66 လၵ်ႉပၢႆႈမႃးၼၼ်ႉသေ ၶိုၼ်းလွႆးဢၢပ်ႈပၼ်တီႈပလိၵ်ႈယၢင်းလႅင် KSP ၵႂႃႇဝႃႈၼႆ။ သိုၵ်းမၢၼ်ႈဢဝ်ၵူႈလၢႆးတၢင်းသေ ပေႉၵိၼ်ၶႃႈႁႅမ်တၢႆၵူၼ်းမိူင်းယၢင်းလႅင် တီႈဝဵင်းလွႆၵေႃႇၼၼ်ႉ တပ်ႉသိုၵ်းယၢင်းလႅင် KA KNDF လႄႈ PDF ႁူမ်ႈၵၼ်သေ ႁပ်ႉတိုၵ်းယိုဝ်း။ ၽၢႆႇသိုၵ်းမၢၼ်ႈသမ်ႉ ပူၼ်ႉပႅၼ်မၢႆမီႈသိုၵ်း ဢၼ်ၵူႈမိူင်းမိူင်းမီးဝႆႉၼၼ်ႉသေ ပွႆႇမၢၵ်ႇတိုၵ်းယိုဝ်းသႂ်ႇၶူဝ်းၶွင်ႁိူၼ်းယေးၵူၼ်းမိူင်းလႄႈသင် ဢဝ်ၾႆးၸုတ်ႇၽဝ်ႁိူၼ်းယေးၵူၼ်းမိူင်းလႄႈသင် ဢဝ်ၵူၼ်းမိူင်းႁဵတ်းပဵၼ်ပဝ်ႉမၢႆၶဝ်သေ တိုၵ်းယိုဝ်းၼႆယဝ်ႉ။ ယွၼ်ႉပၢင်တိုၵ်းသေ ႁူဝ်ၼပ်ႉၵူၼ်းမိူင်းယၢင်းလႅင် ဢၼ်မီးမွၵ်ႈ 300,000 ၼၼ်ႉ တႃႇၶိုင်ႈၼိုင်ႈ လႆႈပၢႆႈၽေးပၢင်တိုၵ်းသေဢမ်ႇၵႃး ၵူၼ်းမိူင်းဝဵင်းလွႆၵေႃႇ ၼပ်ႉႁူဝ်မိုၼ်ႇၵေႃႉ လႆႈပၢႆႈမႃးတၢင်းမိူင်းတႆးပွတ်းၸၢၼ်းၼႆယူႇယဝ်ႉ။ သိုၵ်းမၢၼ်ႈတင်း KNU KNLA ပဵၼ်ပၢင်တိုၵ်းၵၼ် ၼႂ်းၼႃႈလိၼ်ၵုမ်းၵမ်တပ်ႉၸုမ်းႁႃႈ။ မိူဝ်ႈဝၼ်းထီႉ 10 လိူၼ် ထိုင်ဝၼ်းထီႉ 11 လိူၼ်ၸၼ်ႇၼဝႃႇရီႇ ပီ 2022 ၼၼ်ႉ KNU KNLA ၶဝ်တိုၵ်းယိုဝ်းသိုၵ်းမၢၼ်ႈ ၼႂ်းၸႄႈတွၼ်ႈၽႃပုၼ်ႇ မိူင်းယၢင်း ၼႃႈလိၼ်ၵုမ်းၵမ်တပ်ႉၸုမ်းႁႃႈ KNU KNLA ႁႃႈပွၵ်ႈသေ ၽၢႆႇသိုၵ်းမၢၼ်ႈတၢႆ 10 ၵေႃႉလႄႈ လူတ်ႉၵႃးၵွႆၼိုင်ႈလမ်းၼႆယဝ်ႉ။ မိူဝ်ႈဝၼ်းထီႉ 10 လိူၼ်ၸၼ်ႇၼဝႃႇရီႇ ပီ 2022 ယၢမ်းၵၢင်ၼႂ် 9 မူင်း 20 ၼႃးထီးၼၼ်ႉ KNU KNLA ၶဝ်တိုၵ်းသိုၵ်းမၢၼ်ႈ တီႈသဵၼ်ႈတၢင်းၵႂႃႇတပ်ႉပၢင်သဝ်းသိုၵ်းမၢၼ်ႈ မႄးဝၢႆႇ သီႇပွၵ်ႈ သိုၵ်းမၢၼ်ႈတၢႆပႅတ်ႇၵေႃႉၼႆယဝ်ႉ။ မိူဝ်ႈဝၼ်းထီႉ 11 လိူၼ်ၸၼ်ႇၼဝႃႇရီႇ ပီ 2022 သမ်ႉၶဝ်တိုၵ်းယိုဝ်းတပ်ႉပၢင်သဝ်းသိုၵ်းမၢၼ်ႈ ဢၼ်မီးၼႂ်းၵႄႈ 21 လၵ်းလႄႈ ၶူၺ်းတေႇၼၼ်ႉ ထႅင်ႈၼိုင်ႈပွၵ်ႈသေ ၽၢႆႇသိုၵ်းမၢၼ်ႈတၢႆထႅင်ႈသွင်ၵေႃႉလႄႈ လူတ်ႉၵႃးလူႉၵွႆၼိုင်ႈလမ်းဝႃႈၼႆ။ မိူဝ်ႈၼႂ်းဝၼ်းထီႉ 12 လိူၼ်ၸၼ်ႇၼဝႃႇရီႇ ပီ 2022 ယၢမ်းၵၢင်ၼႂ်ၸဝ်ႉ 1 မူင်းၼၼ်ႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇတိုၵ်းယိုဝ်း ပိုၼ်ႉတီႈလႃႇတူဝ်ႇပူဝ်ႇ ၼႂ်းၼႃႈလိၼ်ၵုမ်းၵမ်တပ်ႉၸုမ်းႁႃႈ KNU KNLA လႄႈ မၢၵ်ႇလူင်တူၵ်းတိူဝ်ႉသႂ်ႇႁိူၼ်းၵူၼ်းမိူင်းလူႉၵွႆၼိုင်ႈလင်ၼႆယဝ်ႉ။ ဢမေႇရိၵၢၼ်ႇ ဢိုတ်းၵၢၼ်ၵႃႉၶၢႆမႆႉဝႆႉသေတႃႉ ၶွမ်ႇပၼီႇၼႂ်းမိူင်းဢမေႇရိၵၢၼ်ႇ ယင်းတိုၵ်ႉမီးလွင်ႈသိုဝ်ႉမႆႉမိူင်းႁူမ်ႈတုမ်ယူႇ။ ဝၢႆးသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်းၼႆႉ ဢမေႇရိၵၢၼ်ႇ ၶတ်းၸႂ်ပိၵ်ႉဢိုတ်းၵၢၼ်ပၢႆးမၢၵ်ႈမီးတပ်ႉသိုၵ်းမၢၼ်ႈ လၢႆလၢႆဢၼ် ပႃးၸဵမ်ၵၢၼ်ၵႃႉၶၢႆမႆႉၸိူဝ်းၼႆႉယူႇသေတႃႉ လႆႈႁၼ်ဝႃႈ ၶွမ်ႇပၼီႇၼႂ်းမိူင်းဢမေႇရိၵၢၼ်ႇ ယင်းတိုၵ်ႉမီးလွင်ႈသိုဝ်ႉၶၢႆမႆႉသၵ်း ၼႂ်းမိူင်းႁူမ်ႈတုမ်ယူႇဝႃႈၼႆ။ မိူဝ်ႈဝႃး ဝၼ်းထီႉ 11 လိူၼ်ၸၼ်ႇၼဝႃႇရီႇ ပီ 2022 လိူၼ်ၵမ်မႂ်ႇ 10 ၶမ်ႈ ပီတႆးသွႆႇ 116 ၼီႈ ၸုမ်း Justice for Myanmar ဢွၵ်ႇလိၵ်ႈပိုၼ်ၽၢဝ်ႇဝႃႈ တႄႇဢဝ်ဝၼ်းထီႉ 1 လိူၼ်ၾႅပ်ႇဝႃႇရီႇ ပီ 2021 ဝၼ်းဢၼ်သိုၵ်းမၢၼ်ႈယိုတ်းဢမ်ႇၼၢတ်ႈ ၶၢဝ်းတၢင်းၸမ်ထိုင် 1 ပီၼႆႉ ၶွမ်ႇပၼီႇၼႂ်းမိူင်းဢမေႇရိၵၢၼ်ႇ လႆႈမီးလွင်ႈႁပ်ႉသိုဝ်ႉမႆႉသၵ်း ၼႂ်းမိူင်းႁူမ်ႈတုမ် ၼမ်ႉၼၵ်းမွၵ်ႈ 1,600 တၢၼ်ႇၵႂႃႇယဝ်ႉဝႃႈၼႆ။ ၵူၺ်းၵႃႈ ယွၼ်ႉပိူဝ်ႈလူင်ပွင်ၸိုင်ႈဢမေႇရိၵၢၼ်ႇ ပိၵ်ႉဢိုတ်းၵၢၼ်သိုဝ်ႉၶၢႆမႆႉ ၶွမ်ႇပၼီႇသိုဝ်ႉၶၢႆမႆႉယႂ်ႇလူင် ၼႂ်းမိူင်းႁူမ်ႈတုမ် Myanmar Timber Enterprise MTE ဢၼ်ၵဵဝ်ႇၸွမ်းတပ်ႉသိုၵ်းမၢၼ်ႈဝႆႉ ၸဵမ်မိူဝ်ႈပီ 2021။ ၵူၺ်းၵႃႈ ၶွမ်ႇပၼီႇၼႂ်းမိူင်းဢမေႇရိၵၢၼ်ႇ ဢမ်ႇၵပ်းသိုပ်ႇတီႈၶွမ်ႇပၼီႇ MTE သေ သိုဝ်ႉၶၢႆၼႂ်းမိူင်း လူၺ်ႈၽၢၼ်ႇတၢင်းဢွမ်ႈ သိုဝ်ႉၸွမ်းၶွမ်ႇပၼီႇၵႃႉၶၢႆမႆႉတၢင်ႇဢၼ် ဢၼ်မီးၼႂ်းမိူင်းႁူမ်ႈတုမ်ၼႆယဝ်ႉ။ ၶွမ်ႇပၼီႇၸိူဝ်းၼၼ်ႉၵေႃႈ ယူႇတီႈၽၢႆႇတႂ်ႈၵုမ်းၵမ်တပ်ႉသိုၵ်းမၢၼ်ႈဝႆႉလႄႈ ငိုၼ်းၵႃႈၶွၼ်ႇၼမ်ႉမျႃးၸိူဝ်းၼၼ်ႉ တိုၼ်းတေလႆၶဝ်ႈၸူးၼႂ်းထူင်တပ်ႉသိုၵ်းမၢၼ်ႈၵူၺ်းဝႃႈၼႆ။ ယွၼ်ႉၼၼ် ၸုမ်း Justice for Myanmar တိုၵ်းသူၼ်းႁႂ်ႈဢမေႇရိၵၢၼ်ႇဝႆႉဝႃႈ သင်ဝႃႈၶႂ်ႈပိၵ်ႉဢိုတ်းၵၢၼ်ၵႃႉၶၢႆမႆႉ ယႃႇႁႂ်ႈသိုၵ်းမၢၼ်ႈမီးငိုၼ်းၶဝ်ႈပေႃးၼႆၸိုင် ႁွင်ႈၵၢၼ်ၽၢႆႇပၢႆးမၢၵ်ႈမီးဢမေႇရိၵၢၼ်ႇ ထုၵ်ႇလီၵူတ်ႇထတ်းၸႅတ်ႈတူၺ်းလီလီသေ ဢဝ်တၢင်းၽိတ်းၵႂႃႇယူႇၼႆယဝ်ႉ။ ဝၢႆးသေသိုၵ်းမၢၼ်ႈယိုတ်းဢမ်းၼၢတ်ႈၸိုင်ႈမိူင်းမႃးၼႆႉ လႆႈႁၼ်သိုၵ်းမၢၼ်ႈၸတ်းႁဵတ်းပၢင်ၵႃႉၶၢႆမႆႉ လၢႆပွၵ်ႈလၢႆၵမ်းသေ ဢဝ်မႆႉၼႂ်းမိူင်းၶၢႆပၼ်ၶွမ်ႇပၼီႇၼွၵ်ႈမိူင်း ၼမ်ႉၼၵ်းဢၢၼ်ႇႁူဝ်မိုၼ်ႇတၢၼ်ႇမၼ်းသေ လႆႈငိုၼ်းၶဝ်ႈတီႈပၢင်သိုဝ်ႉၶၢႆမႆႉ ၼပ်ႉဢၢၼ်ႇႁူဝ်လၢၼ်ႉတေႃႇလႃႇဢမေႇရိၵၢၼ်ႇယူႇယဝ်ႉ။ ထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းဢူဝ်ႇမီႇၶရွၼ်ႇထႅင်ႈ သၢမ်ၵေႃႉ တီႈမိူင်းႁူမ်ႈတုမ်။ မိူဝ်ႈဝၼ်းထီႉ 11 လိူၼ်ၸၼ်ႇဝႃႇရီႇ ပီ 2022 ႁွင်ႈၵၢၼ်ၽၢႆႇယူႇလီၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇၵႂႃႇဝႃႈ ၼႂ်းၶၢဝ်းတၢင်းဝၼ်းလဵဝ် ၵူတ်ႇၸႅတ်ႈႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ထႅင်ႈ 235 ၵေႃႉလႄႈ ႁူမ်ႈၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တီႈၼႂ်းမိူင်းႁူမ်ႈတုမ် မီးၵႂႃႇ 532,402 ၵေႃႉယဝ်ႉဝႃႈၼႆ။ ၵူၼ်းပဵၼ်ဢၼ်လူႉသဵင်ႈတၢႆသမ်ႉ တိူဝ်းၶိုၼ်ႈထႅင်ႈသွင်ၵေႃႉ၊ ႁူမ်ႈၵူၼ်းပဵၼ်ဢၼ်လူႉသဵင်ႈတၢႆမီး 19,295 ၵေႃႉဝႃႈၼႆ။ ၼွၵ်ႈလိူဝ်ၼၼ်ႉ ၵူတ်ႇၸႅတ်ႈထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၸိူဝ်ႉၽၼ်းမႂ်ႇ ဢူဝ်ႇမီႇၶရွၼ်ႇ ထႅင်ႈသၢမ်ၵေႃႉ ဢၼ်လုၵ်ႉတၢင်းမိူင်းဢိၼ်းတီးယႃး ပွၵ်ႈမႃးမိူင်းႁူမ်ႈတုမ်ၼႆယဝ်ႉ။ မိူဝ်ႈဝၼ်းထီႉ 28 လိူၼ်တီႇသႅမ်ႇပႃႇ ပီ 2021 ၼၼ်ႉၵေႃႈ ထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၸိူဝ်ႉၽၼ်းမႂ်ႇ ဢူဝ်ႇမီႇၶရွၼ်ႇ သီႇၵေႃႉ ဢၼ်လုၵ်ႉမိူင်း UAE ပွၵ်ႈမႃးမိူင်းႁူမ်ႈတုမ်။ ဝၼ်းထီႉ 7 လိူၼ်ၸၼ်ႇဝႃႇရီႇ ပီ 2022 သမ်ႉ ၵူတ်ႇၸႅတ်ႈထူပ်းႁၼ်ၵူၼ်းတိတ်းၸပ်းဢူဝ်ႇမီႇၶရွၼ်ႇထႅင်ႈ 12 ၵေႃႉ ဢၼ်ပဵၼ်ၵူၼ်းမိူင်းႁူမ်ႈတုမ် 11 ၵေႃႉ လႄႈ ၵူၼ်းၼွၵ်ႈမိူင်းၼိုင်ႈၵေႃႉဝႃႈၼႆ။ ၵွပ်ႈပိူဝ်ႈၼႆလႄႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၸိူဝ်ႉၽၼ်းမႂ်ႇ ဢူဝ်ႇမီႇၶရွၼ်ႇ တီႈမိူင်းႁူမ်ႈတုမ် တေလႆႈဝႃႈမီးၵႂႃႇ 19 ၵေႃႉယူႇယဝ်ႉ။ ၵူၺ်းၵႃႈ တူဝ်ၼပ်ႉၵူၼ်းပဵၼ် ဢၼ်ၽၢႆႇယူႇလီၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇၼႆႉၵေႃႈ ပႆႇၸၢင်ႈလၢတ်ႈလႆႈဝႃႈ ပဵၼ်ဢၼ်မၼ်ႈမႅၼ်ႈမၼ်း ယွၼ်ႉဢမ်ႇပႃးတူဝ်ၼပ်ႉၵူၼ်းပဵၼ် ဢၼ်ယူတ်းယႃယူႇတီႈႁူင်းယႃ ၸိူဝ်းဢၼ်သၢၼ်ၶတ်းၶွင်ႇသီႇသိုၵ်းမၢၼ်ႈ လႄႈ ဢၼ်ၶဝ်ႈပႃးၸွမ်းဝႆႉၼႂ်း CDM ၸိူဝ်းၼႆႉဝႃႈၼႆ။ တႃႇၵုမ်းထိင်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆသေ ၶွင်ႇသီႇသိုၵ်းမၢၼ်ႈ ၸီႉသင်ႇႁႂ်ႈၵူၼ်းၸိူဝ်းဢၼ်လုၵ်ႉတီႈၼွၵ်ႈမိူင်း ပွၵ်ႈမႃးမိူင်းႁူမ်ႈတုမ်ၼၼ်ႉ ၵဵပ်းတူဝ် ၶႂႃႇရၼ်ႇထၢႆး ဝႃႈၼႆသေတႃႉ မီးလွင်ႈမွၼ်းငိုၼ်းတီႈၽူႈၵဵဝ်ႇၶွင်ႈၶဝ်သေ ၵူၼ်းဢၼ်ဢမ်ႇၵဵဝ်ႇ ဢၼ်ၵဵပ်းတူဝ်ၵေႃႈ မီးတင်းၼမ်ၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလူတ်းႁၢမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႉယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။